ထတ်းမိူဝ်းလပ်းသေ ၵပ်းၸူးရႁၢၼ်းတႃႇသေလႄႈပၢင်းမႃး ၸူးရႁၢၼ်းတႃႇသေလႄႈပၢင်းမႃး။ ၵွပ်ႈပိူဝ်ႈၸႂ်ၸေႇတၼႃႇ သတ်ႉထႃႇၸဝ်ႈယႂ်ႇၵႂၢင်ႈၼႃႇလႄႈ ယွၼ်းထပ်ႈႁႅင်းသႃႇသၼႃႇ မုၼ်မျၢတ်ႈၽြႃး။ ၵိုၵ်းငႃးႁူမ်ႈပႃး ရႁၢၼ်းၽိၵ်ႉၶုၼီႇ လီလူင်လၵ်းႁၵ်ႉၼႂ်းသႃႇသၼႃႇ ဢွၼ်ၸဝ်ႈတင်းသဵင်ႈ မိူဝ်းၵႂႃႇပၢင်း ထတ်းသွင်ႇပၼ် ၶႃႈယဝ်ႉ ၶႃႈယဝ်ႉၼေႃႈ။ ၼႆယဝ်ႉ ထၢတ်ႈတေႃႇမွၼ်းဢေႃႈ ၵေႃးတမၸၢင်ႈၸႅတ်ႈ ဢၸႃႇတသၢတ်ႈ သိမ်းမႃးႁိမ်းယႃႈသၵျူဝ်ႇမႃး မိူဝ်ႈယၢမ်းၼၼ်ႉ။ ရႁၢၼ်းတႃႇမႁႃႇမၵ်ႉၵလိၵ ပုတ်ႉထတိသမထေး ၸွင်ႇၶိုၼ်းလၢတ်ႈလႅင်းပၼ် ဢၼ်ၸဝ်ႈၶုၼ်ၸဝ်ႈၶမ်းၵေႃႈ ၸူမ်းသူးတွင်း ယုၵ်ႉလွင်ႈမႅင်ႇပၼ် ၵူႈမိူင်းမိူင်း။ ၸဝ်ႈၸွင်ႇၽႄၵႂႃႇႁႃတႄႇၸေႇတီႇ ၵူႈၼႄႇၵူႈမိူင်း တီႈၼႂ်းလူၵ်ႈပေႃး ၸွတ်ႇလၢႆလပ်းထႄးတိူင်း။ ပိူင်ႁိူဝ်ႈလႅင်းႁႂ်ႈႁႅင်း သႃႇသၼႃႇ ပေႃးလႆႈမီး 84,000 တႄႉတႄႉ ၸွတ်ႇၼႂ်းလုၵ်ႈမိူင်းလူင် ၼႂ်းလုၵ်ႈမိူင်းလူင် ၼႆယဝ်ႉ ၼႆယဝ်ႉၼေႃႈ။ ၵမ်းၼၼ်ႉ ၸဝ်ႈၵေႃႈႁႃတႄႇၸေႇတီႇ ၼႂ်းၼႄႇၸိုင်ႈတႆး လပ်းပွတ်းႁွင်ႇမိူင်း ပဝ်ႇပွင်ႇၶွင်ပိူၼ်ႈပွင်ႇလူင် ၶုၼ်သီႇရိထမ်ႇမႃႇသေႃးၵမင်ႇၵေႃႈ ပၢင်ထၢတ်ႈတွၼ်ႈ ၸွမ်းၵျိူၵ်ႈၸွမ်းသူင်ႇ ႁိမ်းၼမ်ႉၽွင်း တူႈၶွင်ႇၼွင်လေႃးလႆလူင်း ႁိမ်းၼမ်ႉၽွင်း တူႈၶွင်ႇၼွင်လေႃးလႆလူင်း။ ၸဝ်ႈၸွင်ႇႁၼ်သႂ်ႇၼႂ်းပၢင်ႁွႆး ဢၢင်ႇထူၺ်ႇ မိူဝ်ႈၵွၼ်ႇၼၼ်ႉၼႃႇၼေႃႈ။ ၸႂ်ၸဝ်ႈမၢင်ၵေႃႈ ပေႃးပၢင်သႂ် ၸိုၼ်ႈယွင်ႈယွင်ႈ။ မၢင်ၸဝ်ႈၶိုၼ်ႈၶဝ်ႈလူင်းဝူၼ်ႉတူၺ်း ၸွႆႈၺႃး မိူဝ်ႈပၢၼ်ၽြႃးဢလွင်းၸဝ်ႈ တိုၵ်ႉၼုမ်ႇၼႃႇ ၽွင်းလႆႈပဵၼ်သုရၶႃႇၺႃး ၸၢတ်ႈ 13 ပဵၼ်ပေႃႈမူႇဝတ်ႉၵူင်း လႆႈလူင်းတူၺ်း ႁိမ်းတူၼ်ႈၶမ်းမႆႉလမ် တၢမ်ၼႆဢေႃႈ ၼႆဢေႃႈၼေႃႈ။ ၵမ်းၼၼ်ႉ ၸဝ်ႈၵေႃႈလူင်းၵႂႃႇ ဢဝ်ထႃႇပၼႃႇထၢတ်ႈတေႃႇၵုမ်း ၵေႃႇၸေႇတီႇတဵင်ႈၶီႇဝႆႉ ဢၢင်ႇၼမ်ႉတၢင်းလိုၵ်ႉ ၼိဝ်ႉၸဵတ်း ၸူဝ်ႈၵၢၼ်ႁၢမ်ႈ။ တူၺ်းလူႁိုင်ၼႅၼ်ႈၵမ်ႇၽႃႇ သႃႇသၼႃႇ 235 လမ်းတၢမ်ႇ မၼ်းမႅၼ်ႈၺႃးမိူဝ်ႈၵုမ်းၽြႃးဢလွင်းဢိူင်ႇဢုထေႃး မၼ်းမႅၼ်ႈၺႃးမိူဝ်ႈၵုမ်းၽြႃးဢလွင်းဢိူင်ႇဢုထေႃး။ ၼႆယဝ်ႉ ဢမူၺ်ႇၶူဝ်ၵဝ်ႇပၢၼ်ၵွၼ်ႇ ပၢၼ်မွၼ်ႇလႆႈႁဵတ်းဝႆႉ ယၢမ်းၼႆႉႁဝ်းလုၵ်ႈတႆး လႆႈသဝ်းၶူဝ်ဢိင်ပိုင်ႈဢႃးၵူဝ်း။ ဢေႃႈ ဢၵျွင်းဝႃႈ ၵျၢမ်း 84,000 ၽြႃးၵေႃႈပႃး မေႃၵျူဝ်ႇဢွၼ်ႇႁဝ်း ၼႂ်းၸဵမ်မိူဝ်ႈဝၼ်းဢွၼ်။ ပႃးမေႃၵျူဝ်ႇဢွၼ်ႇႁဝ်း ၼႂ်းၸဵမ်မိူဝ်ႈဝၼ်းဢွၼ် လူးၼႆႉ လူးၼႆႉၼေႃႈ။ မုၵ်ႉထေႃး မုၵ်ႉထေႃး ၵွင်မူး ယွၼ်းသူးထူၼ်ႈပဵင်းၸႂ်။ မုၵ်ႉထေႃး မုၵ်ႉထေႃး ၵွင်မူး ယွၼ်းသူးထူၼ်ႈပဵင်းၸႂ် မၼ်းထုၵ်ႇႁဝ်းလုၵ်ႈတႆး လႆႈၵူဝ်ၵႂၢႆႇမႃးၵူႈပီမိူင်း။ ၶၢဝ်းၶိင်ႇလိူၼ် 4 ပီ ၶူပ်ႇထူၼ်ႈၵူၼ်းၵူႈၸိူဝ်ႉ ၶဝ်ႈမိူဝ်းမူပ်ႉတူဝ်ဝႆႈၵႂၢမ်းၵိူင်း။ မိူင်းၸိုင်ႈတႆး ထုင်ႉပွတ်းႁွင်ႇ ပဵၼ်တီႈၵူၼ်းၵၢမ်ႇၵိုၼ်းၶွင် ၵူၼ်းၵၢမ်ႇၵိုၼ်းၶွင်ၶႃႈၼေႃႈ။ သုင်ဢေႃႈ။ ၵူမ်ႈၵၢပ်ႈၵဵဝ်ႇၵဝ်ႇ ၸဝ်ႈၽႅၼ်ႇလိၼ် ထိၼ်ႇသယၢမ်း တင်းမွမ်ႇၸွမ်ႁူဝ် တူဝ်တူၼ်ၶႃႈ ဢမ်ႇလူဝ်ႇထၢမ် ၼပ်ႉယမ်သုတ်းသဵင်ႈ တီႈႁူဝ်ၸႂ် ၶွတ်ႇသဵၼ်ႈလီ မိူဝ်ႈ 24 လိူၼ် 12 မႂ်ႇ ၶိုၼ်ႈ 3 ၶမ်ႈ 2568 ပီ သႃႇသၼႃႇ ၶၢဝ်းယၢမ်းၵၢင်ၶိုၼ်း 9 မွင်း 21 ၸဵပ်းၽဝ် ၽႅတ်ႇၽတ်းၽၢၵ်ႇ ၼပ်ႉႁူဝ်ၸႂ် ၽႂ်လၢႆၵေႃႉ သဵင်သႅၼ်ႁႆႈ ႁွင်ႉမိူၼ် ၵွင်ႈသိပ်ႇ ၼဵပ်ႇႁူဝ်ၸႂ် ၼႂ်းၼၼ်ႉ ၶႃႈၵေႃႈ တေႃႇမိူၼ်ၶဝ် ဢမ်ႇမဝ်ၽႂ် ၶႃႈဝၢၼ်ႈၵူၼ်းမိူင်း ၵူႈၸွၵ်းၵူႈၸဵင်ႇ ဢမ်ႇပၢင်သႂ် သေလၢႆၼႃႇ သေလၢႆၼႃႇ လႃႇၸႃႇဢူၺ် လူၺ်ႈတၢင်းလီ ၸဝ်ႈႁဝ်းဝူၼ်ႉ ၸဝ်ႈႁဝ်းႁဵတ်း ၸဝ်ႈႁဝ်းႁၢင်ႈ ၸဝ်ႈႁဝ်းသၢင်ႈ ၸဝ်ႈႁဝ်းပွင် ၸဝ်ႈႁဝ်းသွၼ် ၸဝ်ႈႁဝ်းၸွႆႈ ဝၢႆႇဢွႆႇႁွႆႇ ၶမ်ၸႂ် ၼႃႈမိူင်းသႂ် ပၢင်ပုတ်ႈ ႁဝ်းၶႃႈၵေႃႉၼိုင်ႈ တေသိုပ်ႇတိုဝ်ႉၵမ်ၵႂႃႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈ 1 ၶွင် သြႃႇသမႃး ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႈၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ် ၽြႃးပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ၸိူဝ်ႉၸၢတ်ႈမၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈဢဝ်သႅင်ၽႆး ဢေႃးဝႃႇတတြႃး ၵဵဝ်ႇၸႃး ဢဝ်ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ၸိူဝ်ႉၸၢတ်ႈ ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ပၢႆးပိင်ႇၺႃႇ တၢင်းႁူႉတၢင်းမေႃ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈၼွၵ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ ၵႄႈၵၢင်ၵမ်ႇၽႃႇလေႃးၵ ၸိူဝ်ႉၸၢတ်ႈ ထွမ်ႇငိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ဢဝ်သႅင်ၽႆးထွင်ပိူင် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ တီႈငဝ်းၶၢဝ်းၼႃႇရီ ၵွင်မွင်းယၢမ်း မႃးႁူပ်ႉထူပ်းၺႃးၵၼ် ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၵေႃႈ တၵ်းတေလႆႈထွမ်ႇငိၼ်း ၸၢတ်ႈသႅင်တႆး ၸွမ်းၵၼ်ၶႃႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၵူၺ်းၼႃႇဝႃႈ ၼႂ်းဝၢၼ်ႈမိူင်းထႆး လႅၼ်လိၼ်မိူင်းထႆး ၸိုင်ႈထႆး တိုၵ်ႉယူႇၼႂ်းၽွင်းယၢမ်း လႆႈတူၵ်းတၢင်းလူႉသုမ်း ၽူႈယႂ်ႇၵူၼ်းလူင်ၼႆလႄႈ ႁဝ်းၶႃႈၵေႃႈတေ ယွၼ်းၶျေႃႉလူင်းမႃး လွင်ႈႁႆႈလွင်ႈတိုင် ဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈ။ ၼင်ႇတၢင်းၽူႈဢုပ်ႉပိူင်ႇဝၢၼ်ႈမိူင်း လႆႈပၢင်ၵုမ်ၽိုၼ်ၽႃႈဢွၵ်ႇမႃး ၵူၼ်းၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ တီႈယူႇၼႂ်းလႅၼ်လိၼ်မိူင်းထႆး ၼႂ်းၸိုင်ႈထႆး ႁႂ်ႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇ ၸိုၼ်ႈၶၢဝ်သႂ် ၵူဝ်ယမ်ၼပ်ႉယမ်ၵူဝ်းၵႂၢႆႇ တေႃႇၵုင်ႇၵူၼ်းမုၼ်ငဝ်း ၼၢင်းၶုၼ်ယႂ်ႇၶုၼ်ႁေႃၶမ်း တီႈၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇၶိုၼ်ႈမိူင်းၶမ်း မႁႃႇၼိပ်ႉပၢၼ်ႇၵႂႃႇၼႆလႄႈ ႁဝ်းၶႃႈထွမ်ႇငိၼ်းၸွမ်းၵၼ်ၼႆၵေႃႈ လွင်ႈၵျွၵ်းလွင်ႈၵႃႈ လွင်ႈၵျွၵ်းလွင်ႈဝႅၼ် ၵူႈသမ်ႇၵူႈလွင်ႈ တၢင်းႁႆႈတၢင်းတိုင် တီႈတေႁဵတ်းႁႂ်ႈၵူၼ်းႁဝ်း သမ်ႇသမ်ႇၵျွၵ်းၵျွၵ်းတေႃႇၵၼ်ၼႆၵေႃႈ ၶျေႃႉယွမ်းသေလႄႈ ႁဝ်းၶႃႈၵေႃႈထွမ်ႇငိၼ်းၸွမ်းၵၼ် ၼင်ႇသိုၵ်းပိုၼ်း ၵူႈသမ်ႇၵူႈလွင်ႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတဵဝ်းငဝ်း တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢွင်ႇသေႇယတု ယၵ်ႉၶုႁူၵ်းပၢတ်ႇ လၢတ်ႈလွင်ႈသတ်ႉၸၵႃႉ ပလပိုၵ်ႉ လိူၵ်ႈလၢတ်ႈၵႂၢမ်းၶႄႇ ၶႂ်ႈပေႉၶႂ်ႈဢွင်ႇ ဢမ်ႇပွင်ႇလွင်ႈတၢင်းႁူႉမၼ်ႈမႅၼ်ႈ လႅၼ်ႈလၢတ်ႈလူပ်ႉသႂ်ႇၸႂ်မိူၵ်ႈႁဵတ်းပဵၼ်။ မိူဝ်ႈဢၼ်ၸဝ်ႈႁဝ်းလၢတ်ႈ ဢမ်ႇမႃးတုင်းထွမ်ႇ ဢမ်ႇလွမ်လွင်ႈမႃႇၼႃႉ ဢဝ်ဢဝိၸ်ႉၸႃႇယႃႉ သုမ်ႇၽွင်ႈ ဢမ်ႇပွင်ႇလႅင်းလွင်ႈၵတ်းယဵၼ်။ ၵူၺ်းဝႃႈ ၵဝ်ၼႆႉ တၢင်းႁူႉထူးပူၼ်ႉတွၼ်းတႄႉ ဢၼ်သဵၼ်ႈၸႂ်ၶႂ်ႈႁဵတ်းသၢင်ႈ တင်းသဵင်ႈတိုၼ်းဝႃႈ ဢၼ်ဢွင်ႇပဵၼ်ၵူႈမဵဝ်းမဵဝ်း။ ၵမ်းၼၼ်ႉ ၸဝ်ႈၸွင်ႇဝူၼ်ႉ ပွင်ႇဝႃႈ ၵႂႃႇၶျွတ်ႈႁေႃးတြႃး ပလပိုၵ်ႉမဵဝ်း တိုၵ်ႉသဝ်း ထိူၼ်ႇၶိူဝ်းမႆႉၽိူဝ်ႇႁဵဝ်း။ ၶမ်ႈ ၸဝ်ႈၸႃႉ ၸွမ်မူႇၽႅဝ်ဝတ်ႉ ဢၼ်ၶျွတ်ႈမၼ်း ပုင်ႇၼႃး ၶျဝ်ႈမဵဝ်းတိုဝ်ႉ ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၵမ်းၼၼ်ႉ ၸဝ်ႈႁဝ်းၵေႃႈ သႅၼ်ႁၼ်ယဝ်ႉ ၵွင်ႈလင်ပၼ်မႃးယဝ်ႉ ၸဝ်ႈႁဝ်းဢေႃႈၼႆႉ တြႃးၵေႃႈ မၼ်းဢမ်ႇပဵၼ် တူၼ်မျၢတ်ႈၶမ်း ၸဝ်ႈႁေႃးတြႃးဝႆႉ တူဝ်ၼႆႉ တိုၼ်းၸွမ်းလႆႈၸႂ်ႁဝ်း၊ တူဝ်ၼႆႉ တိုၼ်းၸွမ်းလႆႈၸႂ်ႁဝ်း။ ၵမ်းၼၼ်ႉ ပရပိုၵ်ႈၸွင်ႇလႄႈ ပိၼ်ႇလၢတ်ႈတွပ်ႇဝႃႈ ဢလူဝ်ႇၸိၵ်ႈသၢၼ်ႇတႃႁဝ်း ၶႂ်ႈႁဵတ်းၼႆႉ တိုၼ်းလႆႈသဵင်ႈသဵင်ႈ ၽႂ်ၵေႃႈ မၼ်းသေဢူၼ်ႇၵဝ်ႇ။ ၶမ်းၸဝ်ႈႁဝ်းၵေႃႈ ၶိုၼ်းလၢတ်ႈ ပေႃးဝႃႈ မဵဝ်းၸွမ်းသဵၼ်ႈၸႂ်ၼၼ်ႉ မီးၵႂႃႇၼႆလူး တေလႆႈၼွမ်းၶၢမ်ႇၵႂၢမ်း ၶျေႃးယွမ်းလၢႆၼႆၼႃႇ။ ၽိူဝ်ႇဝႃႈ ၸဝ်ႈႁဝ်းၼႆႉ ၼိၵ်ႉၸ တုၵ်ႉၶ ဢၼတ်ႉတ ၽႂ်တႄႉ ႁိုဝ်ၶႂ်ႈပဵၼ်မႃး တူဝ်ႁႃၼင်သႃ ၼိူဝ်ယၢၼ်ထဝ်ႈ ၶၢမ်ႇတၢမ်ၸဵပ်း ၶွႆႈဝၢႆႇတၢႆၼႆၼေႃႈ။ ၵမ်းၼၼ်ႉ ငွၵ်ႈႁူဝ်ၶိုၼ်းတွပ်ႇ ၵွမ်ႈတၢင်းၼႃႈႁၢင်ႈယိၼ်းဢၢႆ ၶမ်းၸဝ်ႈႁဝ်းၵေႃႈ မႄႈသင်ႇသွၼ်ပွၼ်တြႃး ၶမ်းၸဝ်ႈႁဝ်းၵေႃႈ မႄႈသင်ႇသွၼ်ပွၼ်တြႃး။ မၼ်းၸင်ႇၶုပ်းဢုပ်ႇၵုမ်ထွမ်ႇ ႁူႉပွင်ႇလွင်ႈလၢႆး ၸိုဝ်ႈသေလႄႈ ၵိုတ်းလိုဝ်ႈယွမ်းၶၢမ်ႇ ၵႂၢမ်းလွင်ႈထဵင်ၸႃး။ မၼ်းၵေႃႈ ၶိုၼ်းလႆႈပႃးတြႃး ဢထုၵႂႃႇ ၵူႈၶိင်ႇၶႃႈ မိူဝ်းၼႃႈၼႆႉၵေႃႈ တိုၼ်းထွမ်ႇထမ်းတြႃး ၸဝ်ႈငဝ်းသႅင် ၶွင်ၵေႃႇမူႇပႃး ပုင်ႇၼႃး ထဝ်ႈၵႂၢမ်းၶႅင်ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈႁဝ်း ၶျွတ်ႈၶိုၼ်ႈပုင်ႇၼႃး ထဝ်ႈပေႃးၼႅင်ႈ။ ဢၼ်မိူဝ်ႈၶမ်းၸဝ်ႈႁေႃးတြႃးၵေႃႈ မႃးဝၢႆႇလင်သူ ဢတ်ႉထင်ယႂ်ႇတူဝ်ဝႃႈ ႁဝ်းၼႆႉမီးၺၢၼ်ႇလိူဝ်ပိူၼ်ႈသၢၼ်ထူး။ ၶမ်းၸဝ်ႈႁေႃးလွၼ်ႉထမ်းပႃႇလိုၼ်း လႆႈၶိုၼ်ႈထွမ်ႇၵႂၢမ်းၵူမ်ႈဝၢင်းႁူဝ် ၵႂၢမ်းၵူမ်ႈဝၢင်းႁူဝ်ၶႃႈၼေႃႈ။ ႁဝ်းၵေႃႈလုၵ်ႉဢဝ်ၼႆႉၵႂႃႇၼႃႈ ႁႂ်ႈၵၢမ်ႇၵႃႈၽုင်းယႂ်ႇၼမ်ပိူၼ်ႈပေႃးတူဝ်။ ပဵၼ်လုၵ်ႈတႆး ႁႂ်ႈမီးႁိတ်ႈမီးႁၢၼ် ထႅမ်ၵမ်းၶိူဝ်းႁဝ်း။ တေဢဝ်ၼႆႉၵႂႃႇ ယႃႇပေ ၶႃႈ ၸိူဝ်းၼႆႉ တင်းသဵင်ႈ လူဝ်ႇဢွင်ႇၶိုတ်း ၸဝ်ႈငဝ်ႈသႅင် ၶိုတ်းၸဝ်ႈငဝ်ႈသႅင်ၶႃႈၼေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ပွင်ႇၸႅင်ႈလႅင်းပၼ် ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇ လေႃးၵ တေလီတေၵျႃႉ ၸိူဝ်းၸႃႉ ႁဝ်းၶႃႈ ပီႈၼွင်ႉတႆး လႆႈမီးသႅင်ၽႆး ဢေႃးဝႃႇတ တြႃး ၵျူဝ်းၸႃး တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လေႃးၵီႇယ လေႃးၵုတ်ႉတရ ၼင်ႇႁိုဝ်တေလီသေဢွၼ် တွၼ်းသေၵဝ်ႇ ၼင်ႇႁိုဝ်တေလႆႈမီးၽွင်းယၢမ်း ယုၵ်ႉယွင်ႈလႅၵ်ႈလၢႆႈ သၽႃႇဝ ၸၢတ်ႈပၢၼ်ၵူၼ်း ၸွမ်းၵၼ်ၶႃႈ။ ႁူပ်ႉထူပ်းၺႃးၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈဢဝ် ၸၢတ်ႈသႅင်တႆး ပိုၼ်ၽႄႈပျႃးၼႄပၼ်ၵၼ်ၶႃႈ။ ၼမ်ႉၵႂၢမ်းပုၵ်ႈၼႆႉၵေႃႈ ယူႇၼႂ်းပုၵ်ႈ တီႈယူႇၼႂ်းဢွင်ႇပႅတ်ႇပိူင်ၶႃႈ။ မိူဝ်ႈပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈဢွင်ႇပေႉ ၽူႈပရပိုၵ်ႈ ၽူႈမိူၵ်ႈ လွင်ႈပၢႆးပိင်ႇၺႃႇ ၼၼ်ႉၵွပ်ႈပိူဝ်ႈဝႃႈ ယူႇထၢင်ႇဝႃႈ တူဝ်ၸဝ်ႈၵဝ်ႇ လီၵေႃႉလဵဝ် ၶႅၼ်ႇၵေႃႉလဵဝ် မီးပိင်ႇၺႃႇၺၢၼ်ႇၵေႃႉလဵဝ်ၼႆလႄႈ ၵွပ်ႈပိူဝ်ႈ ဢမ်ႇပႆႇမီးဢေႃးဝႃႇတတြႃး ဢမ်ႇပႆႇလႆႈထွမ်ႇလိၵ်ႈထွမ်ႇတြႃးႁေပွၵ်ႈ ႁဵတ်းႁႂ်ႈပဵၼ်ၵူၼ်း ပိူၼ်ႈႁွင်ႉဝႃႈ ၽူႈမီးပရပိုၵ်ႈ မိူၵ်ႈၵႂႃႇၵူႈသမ်ႇၵူႈလွင်ႈ မၼ်းပဵၼ်ၼင်ႇၼႆၶႃႈ။ ၵမ်းလိုၼ်းသုတ်းမႃး လႆႈထွမ်ႇဢေႃးဝႃႇတတြႃး ပုတ်ႉထၵေႃးတမၽြႃး ၵေႃႈလႆႈပွင်ႇၸႅင်ႈလႅင်းသႂ် ၼႂ်းၸၢတ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ လႆႈႁွင်ႉဢွၵ်ႇမႃးပဵၼ် လင်ႇၵႃႇၵပျႃႇ ၸၢတ်ႈသႅင်တႆး ႁႂ်ႈပီႈၼွင်ႉတႆး လႆႈထွမ်ႇလႆႈယိၼ်းၵၼ် ပဵၼ်ဢေႃးဝႃႇတတြႃး ၵျူဝ်းၸႃး ၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈမီး တၢင်းႁတ်းႁၢၼ် တီႈပွင်ၵၢၼ်ႁႃလဵင်ႉတွင်ႉ ဢမ်ႇၽိတ်းမၢႆမီႈဝၢၼ်ႈမိူင်း ဢမ်ႇႁိုင်ၶိူင်ႈၼႂ်းၶေႃႈပိၺ်ႇၸသီႇလႁႃႈပႃး ၵျူဝ်းၸႃးႁဵတ်းမႃးႁႃလႆႈယဝ်ႉ မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်းယဝ်ႉ ဢမ်ႇသမ်ႇဢမ်ႇၵျႂႃး ဢမ်ႇပေႉၵိၼ်ပေႃႈမႄႈ ၼႃႈႁိူၼ်းတႃယေး ဢမ်ႇပေႉၵိၼ်ၽူဝ် ဢမ်ႇပေႉၵိၼ်မေး ဢမ်ႇပေႉၵိၼ်လုၵ်ႈလၢင်း ဢမ်ႇလႆႈထၢင်ႇလဵၵ်ႉထိူမ်လူင် ယႃႉတဝ်ႈၵဝ်းတေႃႇၽိင်ႈထုင်း တၢင်းႁၢင်ႈလီ ၸၢတ်ႈၸိူဝ်ႉၶိူဝ်းၼႆလႄႈ ထွမ်ႇယိၼ်းၵႂႃႇယဝ်ႉၵေႃႈ တေပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ ၶႃႈပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ်ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ထိုင်ၵူႈၸဝ်ႈၵူႈပႃးၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PAN KAO ဢေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းသေလႄႈ ဢမ်ႇပႆႇလႆႈၸႃႇၵ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ်ၵေႃႈ သျႄးပၼ်သေလႄႈ ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးထွင်ႇ ပိူင်းပၼ်ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လုၵ်ႈလၢၼ်ပီႈၼွင်ႉတႆး တေႁိူင်းပိူင်းသႂ်ၵႂႃႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 26 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 12 မႂ်ႇၶိုၼ်ႈ 5 ၶမ်ႈ ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 12 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်းဢင်းၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ် ဢမ်ႇလီ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းလုၵ်ႈဝၼ်းဢင်းၵႃႇ ပေႃးပဵၼ်လိူၼ် 12 ၶႃႈႁဝ်းၵူၼ်းလုၵ်ႈဢင်းၵႃႇ တီႈတႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၸွင်ႇလႆႈ လီၵူဝ်ႇၵၢႆႇတႆႈၼႃႈ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ၵူၺ်းၼႃႇဝႃႈ ယႃႇပေၽႆႇၸပ်းတဵၼ်းတႆႈ ႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ၵႃႈၼၼ်ႉၵူၺ်း။ လိူၼ် 12 တေပုၵ်းႁိူၼ်းမႂ်ႇဝႃႈ ၶိုၼ်းယူႇႁိူၼ်းမႂ်ႇ သွမ်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး ၽူဝ်မေးတေၸၵ်းၶႂၢၵ်ႈ ၵေႃႇတင်ႈပုၵ်းတင်ႈ တင်းမၢၵ်ႈမီးၸီးပွႆးယေး ၽူဝ်မေးတေတေႃႉဢဝ်ငိုၼ်းၶမ်း ဢုတ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး တေၸၵ်းၵႂႃႇဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃးၽုၺ်ႇပၢင်လိၵ်ႈပၢင်တြႃး ၵဵဝ်ႇၸႃးဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆးဝႃႈ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ လင်ႇၵႃႇၵပ်ႉပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၸၢတ်ႈပၢၼ်ၵူၼ်းဝႃႈ ၶိူဝ်းတႆးႁဝ်း ပေႃးပဵၼ်လိူၼ် 12 ၼႆႉ ပိူၼ်ႈလႄႇၵၼ်ႁဵတ်းႁႅၵ်ႈၺႃး ၼႂ်းဝၼ်းဢၢင်ႇၵႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈၶေႃႈႁၢမ်ႈသီၶႃႈ ၵူၺ်းၼႃႇဝႃႈ ၽူႈမီးပၵ်းပိူင်လႄႈ ယိူင်းမၢႆၼၼ်ႉ ပိူၼ်ႈလႄႇၵၼ်လိူၵ်ႈလူၺ်ႈတူၺ်းဢဝ်ဝႃႈ ဝၼ်းလႂ်တေလီ လိူၼ်လႂ်တေၶႅမ်ႉ ပိူၼ်ႈၸႂ်ႈဝႃႈ လႃႈလီႈလွမ်ႉလႅမ်ႉႁဵတ်းၵႂႃႇ ၵမ်းလိုၼ်းသုတ်းမႃး မၼ်းတေၼႃႇ ဢမ်ႇဝႃႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ မိူဝ်းၼႃႈ ၵုသူဝ်ႇလႄႈ ဢၵုသူဝ်ႇ ၵုသူဝ်ႇၽွၼ်းလီ မွင်ပွၵ်ႈၽွၼ်းလီ မၼ်းၸွမ်းမႃးၵေႃႈ ထိူင်းဢိတ်းၼိုင်ႈ၊ မွင်ပွၵ်ႈ ဢၵုသူဝ်ႇ တီႈမၼ်းၸွမ်းမႃးၵေႃႈ ၽႂ်းဢိတ်းၼိုင်ႈ။ မၼ်းပဵၼ်ၼင်ႇၼႆၶႃႈ။ မွင်လွင်ႈမွင်မဵဝ်း တီႈႁဝ်းၶႃႈ လႃႈလီႈႁဵတ်းၵႂႃႇ ၵိၼ်ၵႂႃႇ ၼုင်ႈၵႂႃႇ လႃႈလီႈႁဵတ်းၵႂႃႇ ၽိတ်းပိူင်ႈႁိုင်ၵိူင်ႇၵႂႃႇ ဢမ်ႇမီးႁိရိဢေႃးတပ်ႉပ တၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ တၢင်းမိူၵ်ႈတၢင်းလိူင်ႈယဝ်ႉ။ မိူဝ်ႈၼႆႉမိူဝ်ႈၽုၵ်ႈ မၼ်းပႆႇပဵၼ်သင်ၶႃႈ၊ လိူၼ်ၼႆႉလိူၼ်ၼႃႈ မၼ်းပႆႇပဵၼ်သင်ၶႃႈ။ ပီႈၼွင်ႉႁဝ်းၶႃႈၵေႃႈ တူၺ်းဢဝ်လႄႈ မွင်ၵေႃႉ ဢမ်ႇယၢမ်ႈဝူၼ်ႉသေဢိတ်း။ ယူႇၼႂ်းသင်ႇၵၢၼ်းၽႃႈလိူင်မႃး ၸဵမ်မိူဝ်ႈပဵၼ်ၵပီႇ ၸဵမ်မိူဝ်ႈပဵၼ်ၸဝ်ႈသၢင်ႇ ၸဵမ်မိူဝ်ႈလႆႈၺၢပ်ႈပဵၼ်ၸၢင်း ဢလူဝ်းလူဝ်းလူဝ်း တေႃႇပေႃးတၢၼ်ႇလီလႆႈလွၼ်ႇ ၼႂ်းသင်ႇၵၢၼ်းၽႃႈလိူင် ႁဵတ်းၵႂႃႇႁဵတ်းမႃး ၺႃးပိူၼ်ႈၺွပ်းဢဝ်ၵႂႃႇထၢၵ်ႈပႅတ်ႈ ၺႃးပိူၼ်ႈလိုပ်ႈလမ်းဢွၵ်ႇလူင်းၵျွင်းပႅတ်ႈ မၼ်းၵေႃႈမီးမႃးတင်းၼမ်ယဝ်ႉ။ ပေႃးၸိူင်ႉၼင်ႇၼၼ် ႁိရိဢေႃးတပ်ႉပ တၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ တၢင်းမိူၵ်ႈတၢင်းလိူင်ႈၼၼ်ႉ ယူႇၸွမ်းၵႃႇယတူဝ်ၸႂ် ၵႃႇယဝၸီႇမၼေႃးၵမ်ႇ တူဝ်ၽႂ်ၸႂ်မၼ်းယဝ်ႉ တေပဵၼ်ပုၼ်ႈၽွၼ်းလီၼႃႇ။ တႃႇႁဝ်းတေလႆႈငိူင်ႉဝႄႈ တီႈပဵၼ်ဢၵုသူဝ်ႇဢပျတ်ႈ တႃႇႁဝ်းၶႃႈတေလႆႈၸွႆႈၵၼ် ၶတ်းၸႂ်ပိုတ်ႇၽုၺ်ႇသဵၼ်ႈတၢင်း တီႈပဵၼ်ၵုသူဝ်ႇလီ မင်ႇၵလႃႇလီ မင်ႇၵလႃႇမျၢတ်ႈ ၼႂ်းၸၢတ်ႈပၢၼ်ၵူၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမိူဝ်ႈၼႆႉ တၼင်းၼူၺ်ႇ ဝၼ်းတိတ်ႉ ထီႉ 26 လိူၼ် 12 မႂ်ႇၶိုၼ်ႈ 5 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင်ၼၼ်ႉတႄႉ မိူဝ်ႈၼႆႉ တၢင်းတိမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီဢမ်ႇလႄႇတေၸႃႉ ၶုတ်းၶုမ်သဝ် လုမ်သဝ် ၼမ်ႉမေႃႈ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸိ လွင်ႈၼႆႉ လီငိူင်ႉဝႄႈၶႃႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၽီၵိၼ်မႃ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈၶႅမ်ႉလီ တွၼ်းၼႃႈ ၵွပ်ႈပိူဝ်ႈတၢင်းႁိူင်းပိုင်ႈသႂ် ၽြႃးတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီမဝ်ႇၵႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 19 ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး တီႈယၢမ်ႈပွႆႇၵူႈပွႆႇႁိမ်ၵႂႃႇ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီ တင်းသွင်ပႃႈသွင်ၽၢႆႇ။ ၽူႈပွႆႇၵူႈပွႆႇႁိမ် ၵေႃႈတေဢမ်ႇလႆႈလူႉသုမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး။ ၽူႈလႆႈၵူႈလႆႈႁိမ် တင်းၽူဝ်တင်းမေး ပိူၼ်ႈၵေႃႈတေႁဵတ်းႁႂ်ႈပိတ်ႉၸေးၼမ်လိူင်ႇၵႂႃႇၼႃႈ ပိူၼ်ႈၵေႃႈတေၶိုၼ်းမႃးတႅၼ်းပၼ်ႁဝ်းၶိုၼ်းလႆႈ ဢမ်ႇလႆႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ တင်းသွင်ပႃႈသွင်ၽၢႆႇ။ မိူဝ်ႈၼႆႉလီၶႃႈၼေႃႈ ပီႈၼွင်ႉႁဝ်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ။ ပွင်ႇဝႃႈ ၶၢႆႉတီႈယူႇတီႈၵိၼ်ၼႄႇ ၶပ်ႉၶူဝ်းၵုၼ်ႇမႂ်ႇၼႄႇ ၶႅမ်ႉၼႃႇၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃး ပီႈၼွင်ႉႁဝ်းၶႃႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ပေႃးၸဝ်ႈတီႈသဝ်လဵဝ်ၵဝ်ႈလႅမ်ႈ တႂ်ႈၵဝ်ႈလႅမ်ႈ ပေႃးသီႇသဝ် တႂ်ႈႁႃႈလႅမ်ႈ။ ၼႃႈၶဵင်ႇၽြႃး ဝႆႈၽြႃးၵၢင်ၶမ်ႈၵၢင်ၼႂ် တႂ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႃႈၶဵင်ႇၽြႃးသၢမ်လႅမ်ႈၶႃႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ၵူၺ်းၼႃႇဝႃႈ ပေႃးလွင်ႈၽုၵ်ႇလွင်ႈသွမ်ႈ ႁဝ်းတႆႈၼႂ်းတိုၵ်းၼႂ်းလွၵ်း 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ။ ၸိူဝ်းၸႃႉပိၼ်ႇလၢႆႈပၢၼ်ႇၽိူၼ် ၼႂ်းလိူၼ် 12 ၽွင်းယၢမ်းၼႂ်းလိူၼ်ၵူပ်ႉ လိူၼ်ႁူၺ်ႇသုင်သုတ်း လိူၼ်လိုၼ်းသုတ်း ၶွင်ပီႈၼွင်ႉတႆးႁဝ်းၶႃႈ ပိူၼ်ႈတေလႅၵ်ႈလၢႆႈပၢၼ်ႇၽိူၼ်။ ၸိူဝ်းၸႃႉလၢႆႈပၢၼ်ႇၽိူၼ် တႆႈပႃႈၼႃႈပၢၼ်ႇၽိူၼ်ၼၼ်ႉ 36 လႅမ်ႈၼေႃႈ။ ၸိူဝ်းၸႃႉပဵၼ်ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈတႅမ်ႈ ၽူႈႁွင်ႉၵေႃႈယဝ်ႉ ၶုၵ်းၶူၼ်ႉလွင်ႈၽႃႇသႃႇ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၽူႈမီးလင်ႇၵႃႇၵပ်ႉပျႃႇ သုရသတီႇ တၢင်းတီႈလီလီၵေႃႈယဝ်ႉ ပိူၼ်ႈတေပိၼ်ႇလၢႆႈပၢၼ်ႇၽိူၼ် ပဵၼ်လၵ်းသမႃးၶဵၼ်လဵၵ်းဝႃႈ ပဵၼ်လၵ်းသမႃးႁဵတ်းႁိူၼ်းဝႃႈ လူဝ်ႇ ၸိူဝ်းၸႃႉမီးပိင်ႇၺႃႇ ပၢႆးႁူႉပၢႆးမေႃ ပိူၼ်ႈတၢင်ႇပၢၼ်ႇတၢင်ႇၽိုၼ် ပိူၼ်ႈတေလႅၵ်ႈလၢႆႈယုၵ်ႉယွင်ႈ ၶူးမေႃတႆး ၼႂ်းၽွင်းယၢမ်းလိူၼ် 12 ၼႆႉ တႆႈပႃႈၼႃႈပၢၼ်ႇၽိုၼ်ၼၼ်ႉ 36 လႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးယူႇၶႃႈ။ ပေႃးလွင်ႈၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ်ထုလိၼ်ၶိင်းဢလူး မိူဝ်ႈၼႆႉ ၶႅမ်ႉလီၼႃႇၶႃႈ။ ပဵၼ်ဝၼ်းမႁႃႇသလေႃးၵ ပႃႇၶဝ်ႈသႆး ၶဝ်ႈၼမ်ဢွၵ်ႇဢေႇ ၶဝ်ႈငၢႆႈဢွၵ်ႇယၢပ်ႇ။ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီ သူးတွင်းတိူင်းၶႃႈ။ လႆႈၵႅပ်ႈၶႂၢႆး ပေႃႈၸေးလေးပၢတ်ႈၼႆႉ ပဵၼ်ၼင်ႇၼႆၶႃႈ။ မွင်ၵေႃႉၵေႃႈ လႆႈၶီႇသီႇမၢၵ်ႇယဝ်ႉၼေႃႈ ပီႈၼွင်ႉတၢင်းၵဵင်းႁၢႆး။ မိူဝ်ႈၼႆႉ ပဵၼ်ဝၼ်းၸူမ်ပႃးၶမ်ႈ သၢင်ႇၺၢပ်ႈၸၢင်ႈ တႄႇၼႃႈႁိူၼ်း ဢလူဝ်း ၶႅမ်ႉၼႃႇၼေႃႈ။ တႄႇၼႃႈႁိူၼ်းၸွမ်းၵၼ်ၵေႃႈ ယႃႇပေလိုမ်းၼႃႈ လုၵ်ႈၵေႃႉပေႃႈၵေႃႉမႄႈၶႃႈ။ ဢမ်ႇၸႂ်ႈလႄႈဝႃႈ တေဢဝ်ၽၢႆႇလႂ်ၽၢႆႇၼိုင်ႈ ၼင်ႇၵၢင်ၸႂ်ၵေႃႉလဵဝ်ဢမ်ႇလႆႈ။ မေးၵေႃႈ တေဢဵၼ်းဢၢၼ်းႁႂ်ႈၽူဝ်ႁႃလဵင်ႉမဵဝ်းလဵဝ် ဢမ်ႇႁဵတ်းႁၢင်ႈသၢင်ႈပွင်ႁႅင်းႁႂ်ႈမဵဝ်း ၵိၼ်ၵိၼ်လႄႇလႄႇ ႁိူၼ်းယေးဢမ်ႇၽဵဝ်ႈ ၶူဝ်းလဵင်းဢမ်ႇသၵ်း ၸိူင်ႉၼင်ႇၼႆၵေႃႈ ယူႇႁိူၼ်းၵၼ်ဢမ်ႇလႆႈႁိုင် ပဵၼ်ၽူဝ်မေးၵၼ်ဢမ်ႇလႆႈႁိုင်ၶႃႈ။ ပေႃးၸိူင်ႉၼင်ႇၼၼ် တုၵ်ႉၶႁူမ်ႈၶီ မီးႁူမ်ႈၸမ် ႁပ်ႉၶၢမ်ႇၽွၼ်းလီၸွမ်းၵၼ်။ ႁဝ်းယူႇႁိူၼ်းၵေႃႈ ယႃႇပေယူႇပႅတ်ႈလၢႆပႅတ်ႈလူင် ယႃႇပေယူႇလူင်ၵိၼ်လၢႆ ယူႇလၢႆၵိၼ်လူင်ၶႃႈ။ ၽူဝ်ႁဝ်းၵႂႃႇတၢင်းၼႃႈ ႁႂ်ႈပိူၼ်ႈၵႃႉဢွင်ႇၶၢႆမၢၼ်ႇ ႁဵတ်းၼႃႈၵၢၼ်ၵေႃႈ ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းၵေႃႈ ယူႇပႃႈလင်ၵေႃႈ လူလမ်လုမ်းလႃးၵဵဝ်ႇၸႃး လုမ်းလႃးႁိူၼ်းယေး ၼင်ႇႁိုဝ်ၼႃႈႁိူၼ်းတႃယေး တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈၼၼ်ႉ ပိူၼ်ႈႁွင်ႉဝႃႈၼႃႈႁိူၼ်း။ မွင်ၵေႃႉၼႆႉ ၽူဝ်ၵေႃႈႁဵတ်း မေးၵေႃႈႁႃ ၽူဝ်ၵေႃႈႁဵတ်း မေးၵေႃႈၵဵပ်း ႁဵတ်းႁႂ်ႈပိူၼ်ႈလႆႈပဵၼ်ၶိင်းသထေး ၼၢႆးသထေးၵၼ်ၶႃႈၼေႃႈ။ ၶႅၼ်းတေႃႈ ႁႂ်ႈမေႃၶျေႃႉယွမ်းတေႃႇၵၼ် မေႃမဵတ်ႉတႃႇဢီးလူတေႃႇၵၼ် ၶႂၢင်ႉၽႃႈတေႃႇၵၼ်လႄႈ မီးတၢင်းမဵတ်ႉတႃႇ မီးတၢင်းသိုဝ်ႈယူဝ်းတေႃႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႈၼၼ်ႉၵိၼ်မူတ်း ၵူတ်ႉၼၼ်ႉၵိၼ်ႁိုင်ၶႃႈ။ တွင်းၵႂၢမ်းၶေႃႈၼႆႉဝႆႉလီလီ ပီႈၼွင်ႉႁဝ်းၶႃႈၼေႃႈ။ တႄႇၼႃႈႁိူၼ်းၸွမ်းၵၼ်ၶႃႈ။ ယႃႇပေႁဵတ်းၶိတ်ႉတွၵ်ႇၶိတ်ႉတမ်ၵၼ် မၼ်းပဵၼ်ပုၼ်ႈၽွၼ်းလီၶႃႈ။ ၵဝ်ႁဵတ်းၶိတ်ႉမႂ်း မႂ်းႁဵတ်းၶိတ်ႉၵဝ် ဢမ်ႇပဵၼ်ပုၼ်ႈၽွၼ်းလီတေႃႇတၢင်းပဵၼ်ယူႇၼႃႈႁိူၼ်း။ မိူဝ်းၼႃႈမီးလုၵ်ႈမီးလၢင်းမႃး ႁဝ်းၵေႃႈလူဝ်ႇပဵၼ်တီႈတႅၵ်ႈတီႈတူၺ်းတီႈလီလီ တေႃႇလုၵ်ႈတေႃႇလၢင်းႁဝ်းထႅင်ႈ ပဵၼ်ၼင်ႇၼႆၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ တူၺ်းဢဝ်ၶႃႈ ၸိူဝ်းၸႃႉ ပိူၼ်ႈမီးတၢင်းၶၼ်ထီႇတၢင်းယိူၼ်ႉၵၼ် ဢမ်ႇသိူင်ႇသိမ်းၵိၼ်တေႃႇၵၼ် ၽႄပၼ်ၵၼ်ၵိၼ်ၵၼ် ၼုင်ႈၽူဝ်လႆႈၵိၼ် မေးလႆႈၼုင်ႈ ၽူဝ်လႆႈၼုင်ႈ မေးလႆႈၼုင်ႈ မၼ်းပဵၼ်ပုၼ်ႈၽွၼ်းလီၼင်ႇၵၼ် တင်းသွင်ၽၢႆႇသွင်ၽၢႆႇ။ ၵူၺ်းၼႃႇဝႃႈ ပေႃးၸႂ်ၵူတ်ႉတေႃႇၵၼ် ၸွႆႈတၢင်းၽူဝ် ဢမ်ႇၸွႆႈတၢင်းမေး ၸွႆႈတၢင်းမေး ဢမ်ႇၸွႆႈတၢင်းၽူဝ် ဢလူဝ်းလူဝ်း ၵမ်းၼၼ်ႉ ၵွၵ်းႁူဝ်ၵေႃႈ ဢမ်ႇလႆႈၼွၼ်းမွၼ်ႁူၺ်ႇလဵဝ်ၵၼ်ၼေႃႈဝႃႈ ပီႈၼွင်ႉႁဝ်းၶႃႈ တူၺ်းဢဝ်ၼေႃႈ။ ပေႃးႁဝ်းၶႃႈမီးပၵ်းပိူင်လႄႈ မီးယိူင်းမၢႆ ပၢၼ်ၵူၼ်းၵဝ်ႇ ၵဝ်ဢမ်ႇၶႂ်ႈပဵၼ်ႁၢင်ႉ ၵဝ်ဢမ်ႇၶႂ်ႈပဵၼ်မၢႆႈ ဢမ်ႇၶႂ်ႈတႅၵ်ႇၶႂ်ႈယၢႆႈ ၶႂ်ႈပဵၼ်ၸွင်ႈၽိူၵ်ႇထီးငမ်းမုင်းငမ်းပၼ်လုၵ်ႈလၢၼ် မီးလုၵ်ႈယဝ်ႉ ၼင်ႇႁိုဝ်တေမီးလၢၼ် မီးလၢၼ်ယဝ်ႉ ၼင်ႇႁိုဝ်တေမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ၶၼ်ႇထီႇပႃႇရမီႇ ဝီႇရိယပႃႇရမီႇ လူဝ်ႇမီးဝႆႉယူႇၼႂ်းမၢၵ်ႇႁူဝ်ၸႂ်တႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇလႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢမ်ႇမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ၸိူဝ်းၸႃႉလႆႈတႄႇၼႃႈႁိူၼ်းတႃယေးမိူဝ်ႈၼႆႉၵေႃႈ တႅမ်ႈၸိုဝ်ႈတင်းယိင်းလႄႈၸၢႆး ၸၢႆးလႄႈယိင်း ပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႉပဵၼ်မၢႆႈၵေႃႈယဝ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ တႆႈၵူဝ်းၵႂႆႇ တႆႈၼႃႈၶဵင်ႇၽြႃး လႆႈၼႃႈၸဝ်ႈတီႈ လႆႈၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၽႆးၸပ်းတဵၼ်းတႆႈ သူးတွင်းတိူင်ႇ ပိုတ်ႇၽုၺ်ႇၵၢမ်ႇ ၸတႃႇဝႃႇသၼႃႇ ၼင်ႇႁိုဝ်တေမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၼင်ႇႁိုဝ်ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈတေဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢင်း လူင်းဢလၢင်းၽိတ်ႈပၢင်း ပုၵ်ႉၸေႃႇၵူဝ်းၵႂႆႇ ၽႆးၸပ်းတဵၼ်းတႆႈလႆႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 30 လိူၼ် 12 မႂ်ႇၶိုၼ်ႈ 9 ၶမ်ႈ၊ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 31 လိူၼ် 12 မႂ်ႇၶိုၼ်ႈ 10 ၶမ်ႈ။ ၵူဝ်းၵႂႆႇ ၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်းၶႃႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂႆႇ ၽႆးၸပ်းတဵၼ်းတႆႈ တီႈၵၢၼ်တီႈၵျွင်း ပုၵ်ႉၸေႃႇၵူဝ်းၵႂႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႄႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈၼေႃႈ။ တီႈႁဝ်းၶႃႈၶႂ်ႈပုၵ်ႉၸေႃႇၵူဝ်းၵႂႆႇ တီႈႁဝ်းၶႃႈတေဝိၼ်ႇဝၢႆႇလူႇၵၢပ်ႈဢၢပ်ႇ သၢင်ႈတႃႇၼ ၼႂ်းၸၢတ်ႈပၢၼ်ၵူၼ်း တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလေး ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပူႇၸေႃႇတီႈသႅင်ႇ မႃးလႆးသမုၼ်ၽႆး။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းသၼ်ပႃႇတွင် မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ၸွမ်တွင်း ၵႂႃႇပူႇၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပူႇၸေႃႇတီႈၼၼ်ႈ။ တီႈၵဝ်ႇၼၼ်ႉ လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ၵႂႃႇပူႇၸေႃႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် လၢၼ်ႉသီႇတႃႇၽွၼ်း ၶွင်မႄႈတိမ်ၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပူႇၸေႃႇတီႈႁွတ်ႇၶႃႈဢေႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉ တိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးတေႁၢင်ႈ ၶိူင်ႈၼုင်ႈၶူဝ်းလဵင်း ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ် သီသွမ်ႇထဝ်ႈသွမ်ႇၼုမ်ႇ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ် သီလႅင်ၶႃႈ လႅင်ထဝ်ႈလႅင်ၼုမ်ႇလႆႈသဵင်ႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးတေႁွမ်ပွင်းၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ် သီၶၢဝ် သီၶၢဝ်ထဝ်ႈသီလမ် မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ႇၸႂ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ သီၶမ်း ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပီႈၼွင်ႉဝဵင်းၶုၼ်ယူမ်ၶႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ် ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ။ ပူႇၸေႃႇၵူဝ်းၵႂၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ၼႃႈၵျွင်းဝတ်ႉၵမ်ႉၵေႃႇဢေႃႈ။ ပီႈၼွင်ႉတၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ၵႂႃႇတီႈႁူၺ်ႈၽႃ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပူႇၸေႃႇလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ မိူဝ်ႈလဵဝ် ပူႇၸေႃႇၵူဝ်းၵႂၢႆႇတႆႈ ၶွင်တႄႉတႄႉလႆႈ ၸမ်ယဝ်ႉၶႃႈ ၵႂႃႇတီႈမႄႈတႅင် တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်း မႄႈမႃးလႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ်ၵူၺ်းၶႃႈ။ တီႈသႅင်ႇၼၼ်ႉၼႆၶႃႈ သႅင်ႇပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈၸရိယႃႇသိင်ႇၵိူဝ်ႇ ယူႇတီႈဝၢၼ်ႈမႄႈၼႃႉ ၽၢႆႇလဵဝ်ၵၼ်တင်းသေႇဝဵၼ်ႇ တီႈဝၢၼ်ႈမႄႈၼႃႉ ဝၢႆႇၼႃႈၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်း ပူႇၸေႃႇၶွင်တႄႉတႄႉလႆႈတီႈၼၼ်ႈ ဢဝ်ၸူၵ်ႈဢဝ်လၢပ်ႈ ၵျႃႇသပတေး ဝၼ်းၽတ်းတီႈ 30 သွၵ်ႇၵျႃႇ သုၵ်းတီႈ 31 လႄႈ ဢမ်ႇလီၵၢတ်ႇလီၵျႃႇ လိူၼ်မူၼ်း လိူၼ်မူၼ်းႁူၺ်ႇသုင်သုတ်း လိူၼ်မူၼ်းႁူၺ်ႇလိုၼ်းသုတ်း ၼႂ်းသၵ်ႉၵရဵတ်ႈပီတႆး 2119 ၼီႈၼႆႉၵေႃႈ တေပဵၼ်လိူၼ် 12 မူၼ်း ႁူပ်ႉထူပ်းၺႃးပွၵ်ႉတႃႇႁူး ဝၼ်းပုတ်ႉတီႈ 5 လိူၼ် 12 မႂ်ႇၶိုၼ်ႈ 15 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ ပုတ်ႉထၵေႃးတမ ၽြႃးဢရႁၼ်ႇတႃႇ သၢႆၸူၵ်ႈသၢႆလၢပ်ႈ သၢႆမၢၵ်ႈသၢႆမီး တေၵျႂႃႇမႃး ၸိုဝ်ႈဝႃႈ ဢုပၵုတ်ႈ တေၵျႂႃႇမႃး ၼႂ်းဝၼ်းၼၼ်ႉပႃး ၵျူဝ်းၸႃးႁႂ်ႈလႆႈၵူဝ်းၵႂၢႆႇ တႆႈၵၼ်ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ တႆႈတဵၼ်းလၢႆးၶႃႈၼႄပေႃႈ။ ႁႄႇလူဝ်ႇ ၶႅမ်ႉၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈၼႃႈ။ ဢေႃႈၶႃႈ။ ပူႇၸေႃႇတီႈလႂ်မႃးလႃႇ။ ယူႇတၢင်းၶႃႈၵေႃႈ ပူႇၸေႃႇတီႈဝၢၼ်ႈမေႃႈၶႃႈ။ ဝၢၼ်ႈမေႃႈလႂ်ၼႆႉ။ တီႈလုင်းၶႃႈၵေႃႈ လုင်းၽွၼ်းၼႃႇ။ ဢေႃႈ တီႈယူႇတၢင်းလမ်းပၢင်းၼႄႇ။ ဢေႃႈၶႃႈ။ ၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼေႃႈ။ ဢေႃႈၶႃႈ။ လူဝ်ႇ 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 ႁဵတ်းၵၢၼ်သင်လႃႇ ယူႇတၢင်းပုၼ်ႉ။ ၶႃႈႁဵတ်းၵၢၼ်ႁူင်းမႆႉၶႃႈ။ လူဝ်ႇ လူဝ်ႇ ၶႅမ်ႉၼႃႇ ႁႂ်ႈလႆႈၵူဝ်းၵႂၢႆႇတႆႈတႃႇသေႇၼႃႈ တင်းၽူဝ်တင်းမေး ယူႇလီၵိၼ်ဝၢၼ် ၼႃႈႁိူၼ်းတႃယေး မီးပီႈၸဵၼ်းၼမ်လိူင်ႇ ၵိၼ်သဵင်ႈ လူႇသဵင်ႈ ၼုမ်ႇသဵင်ႈၵၼ်ၼႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းမႃးၶႃႈ။ ယိၼ်းလီၶႃႈ။ ၶႃႈ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸိူင်ႉၼႆ။ ဝႃႈႁိုဝ်ၶႃႈလႃႇ။ ဢေႃႈ ဢၼ်တီႈလုၵ်ႈၵႂႃႇပူႇၸေႃႇတဵၼ်းမႃး လုၵ်ႈၶႂ်ႈတႆႈၼႆ မိူဝ်ႈလႂ်ပဵၼ်ဝၼ်းလီၶႃႈ။ ပူႇၸေႃႇတီႈလႂ်မႃးလႃႇလုၵ်ႈ။ ၼွင်ႉမေႃသႃႇဝႃးမႃးၶႃႈဢေႃႈ။ ၵိူတ်ႇဝၼ်းသင်လႃႇလုၵ်ႈ။ ၵိူတ်ႇဝၼ်းၽုတ်ႉဢေႃႈ။ တႆႈဝၼ်း ထူပ်းတီႈ ၵၢင်ၶိုၼ်းဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ တႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းတီႈ 26၊ ဢေႃႈ 30၊ 31 ၼႃႇ။ ဢေႃႈ။ ဢဝ်လႅမ်ႈၸဵပ်း 26 ၼႆၶႃႈၼေႃႈ။ ဢိူဝ်ႈ 26၊ 30၊ 31 ၼေႃႈ။ ဢေႃႈ။ ဢဝ်လႅမ်ႈၸဵပ်းၽိူၵ်ႇဝႆႉၽၢႆႇသၢႆႉ ၸဵပ်းလိူင်ဝႆႉၽၢႆႇၶႂႃၼႃႇ။ ဢေႃႈၶႃႈ။ ယိၼ်းလီ လူး။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ ဝႃႈႁိုဝ်လူး။ ဢေႃႈၶႃႈ ၶႂ်ႈတႆႈတဵၼ်းဢၼ်ၶႃႈ ပဵၼ်ၵူၼ်းဝၼ်းၵျႃႇတေႇဢေႃႈ တေတႆႈလႆႈမိူဝ်ႈလႂ်ၶႃႈ။ ၵႃႈၼၢင်းၼူၺ်ႇ ဝၼ်းတိတ်ႉတီႈ 26 ဝၼ်းၵျႃႇတေႇတီႈ 30 လႆႈလီၶႃႈ။ ဢေႃႈ 26 ဢေႃႈ 30 ၶႃႈၼႄႇ။ ဢေႃႈ 26 လႄႈ 30 လႆႈလီၼေႃႈ။ ဢေႃႈ ႁဵတ်းထိုင်လၢႆလၢႆၶႃႈ။ ဢိူဝ်ႈ တႅမ်ႈၼႃႇမႃႉၸိုဝ်ႈသဵင်ၼေႃႈ။ ဢေႃႈ။ ဢိူဝ်ႈ တေဢဝ်ပၢႆတဵၼ်းၵႂႃႇ တၢင်းငဝ်ႈတဵၼ်းတင်းသွင်လႅမ်ႈ ၸိုဝ်ႈႁဝ်း လုၵ်ႈဝၼ်းႁဝ်း ဢႃႇယု ဢသၢၵ်ႈႁဝ်း ၵမ်ႈႁဝ်း တွင်းလႆႈၼႃႇ။ ဢေႃႈၶႃႈ။ ဢိူဝ်ႈ တႅမ်ႈတေဢဝ်ပၢႆၵႂႃႇတၢင်းငဝ်ႈသေလႄႈ ႁဝ်းၵေႃႈဢဝ်လႅမ်ႈၸဵပ်းၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉ မႅတ်ႉတႃႇၸေႈလိူင်ဝႆႉၽၢႆႇၶႂႃ ပေႃးတေၽႂ်ၸပ်းၵေႃႈၸပ်းၽၢႆႇသၢႆႉ မိုဝ်းႁဝ်းမႃးႁႃၽၢႆႇၶႂႃမိုဝ်းၼေႃႈ။ ၵူဝ်းၵႃႇ ဢေႃႈၶႃႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈၼႃႈ။ ဢေႃႈၶႃႈ။ ဢိူဝ်ႈ ပုၵ်ႈၸေႃႇ လႄႈ ဢၼ် တဵၼ်းႁွမ်ၼၼ်ႉလူး တဵၼ်းႁွမ်မၼ်းဝႃႈၼၼ်ႉလူး။ ဢေႃႈ တဵၼ်းႁွမ် တႆႈၼႃႈၶဵင်ႇၽြႃးသၢမ်လႅမ်ႈ ယဝ်ႉၵေႃႈ တႆႈလၢတ်ႈၸဝ်ႈတီႈႁႃႈလႅမ်ႈၶႃႈဢေႃႈ။ ဢေႃႈ ဢေႃႈၶႃႈ။ ဢေႃႈ ၸပ်းၽၢႆႇသၢႆႉမႃးႁႃၽၢႆႇၶႂႃၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းတီႈတေယွၼ်းၵၼ်ႇတေႃး ႁဝ်းၵေႃႈလၢတ်ႈၸဝ်ႈတီႈၸဝ်ႈတၢင်းဢွၼ်တၢင်းၼေႃႈ။ မၢၵ်ႇၶွၼ်ႇ ဢေႃႈၶႃႈ မၢၵ်ႇႁၢၼ် တီႈလႆႈမႃးၸွမ်းၼၼ်ႉ ဢဝ်ၸေႈၼမ်ႉယဝ်ႉ ဢဝ်မွၵ်ႇထႅင်ႈလူင် ယူဝ်းယူဝ်း ၸုပ်ႉၸုပ်ႉ ၽွၵ်ႉၽွၵ်ႉ ၽႅတ်ႉၽႅတ်ႉ ယွၼ်းၵၼ်ႇတေႃးတဵၼ်း ၸင်ႇၵွႆႈၽႆးၸပ်းတဵၼ်းၼႃႈ။ ဢေႃႈၶႃႈ။ ပုၵ်ႈၸေႃႇ လၢႆမူင်းၶႃႈဢေႃႈ။ ပေႃးၵၢင်ၼႂ် ဢွၼ်တၢင်း 9 မူင်းလုၵ်ႈ ပေႃးၵၢင်ၶမ်ႈ 7 မူင်း 9 မိၼိတ်ႉဢေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ ဢိူဝ်ႈ ပုၵ်ႈၸေႃႇ တီႈလႂ်မႃးလႃႇလုၵ်ႈ။ ဢၼ်ဝဵင်းၵုမ်ၵၢၼ်းၶႃႈဢေႃႈ။ ဢေႃႈ တီႈဝဵင်းၵုမ်ၵၢၼ်း ယူႇတၢင်းလႂ်လႃႇ ၵဵင်းမႆႇၼႆႉ။ ယူႇသၼ်ၵမ်ပႅင်းၶႃႈဢေႃႈ။ ဢေႃႈ ယူႇသၼ်ၵမ်ပႅင်း ၸႃႇတိမိူင်းလႂ်လႃႇ။ ၸႃႇတိမိူင်းပၼ်ႇဢေႃႈ။ ဢေႃႈ ပီႈၼွင်ႉမိူင်းပၼ်ႇ ပၼ်ႇၵႂႃႇပၼ်ႇမႃး ပၼ်ႇမႃးယူႇသၼ်ၵမ်ပႅင်းၼႆႉၼေႃႈ။ ဢေႃႈၶႃႈ။ ယူႇလီၵိၼ်ဝၢၼ် ႁဵတ်းၵၢၼ်ၵၼ်မႃး ၶႃႈ ၵိၼ်ယဝ်ႉၵၼ် မႂ်ႇသုင် ယိၼ်းလီလုၵ်ႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ တီႈဝတ်ႉၽြႃးသိင် ၸွင်ႇမီးၽြႃးတီႈတေၶိုၼ်ႈဝၢၼ်ႈမႂ်ႇၶႃႈပေႃႈ။ တီႈဝဵင်းၵုမ်ၵၢမ်ဢေႃႈ၊ တီႈဝဵင်းၵုမ်ၵၢမ်မီးၶႃႈ။ ဢေႃႈ ဝတ်ႉၽြႃးသိင်ၼၼ်ႉမီးၼေႃႈ။ ဢေႃႈ ဢေႃႈ ဢေႃႈၶႃႈ ၵႂႃႇတီႈဝဵင်းၵုမ်ၵၢမ်လႆႈၼေႃႈ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ လုၵ်ႈၵိူတ်ႇဝၼ်းၸၼ်ၼေႃႈ၊ လုၵ်ႈယင်းဢမ်ႇႁူႉၸၵ်းတီႈၶႃႈၼၼ်ႉ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇဢႃႈလုၵ်ႈ၊ တင်ႈၼႂ်း GPS ၵေႃႈလႆႈ ၼႂ်းၽူၼ်းႁဝ်းၼႃႇ။ ဢေႃႈ။ လုၵ်ႈယူႇတၢင်းလႂ်လႃႇလုၵ်ႈ။ ယူႇတၢင်းမႄႈလိမ်းၼႆႉၶႃႈ။ ဢူဝ်ႈ မႄႈလိမ်းငၢႆႈၼႃႇလုၵ်ႈ။ ၵူႈပွၵ်ႈလုၵ်ႈဢဝ်ၵႃးယႂ်ႇၵႂႃႇၼႆၵေႃႈ သင်ႇၶႄႇၵႂႃႇ။ လုၵ်ႈၼင်ႈလူတ်ႉၶိဝ်းၵႂႃႇဢေႃႈ။ ပေႃးၼင်ႈၶိဝ်းၵႂႃႇၼႆၵေႃႈ ၵႂႃႇလူင်းတီႈၸၢင်ႉၽိူၵ်ႇၼၼ်ႉၼေႃႈ။ ဢေႃႈၶႃႈ။ ဢိူဝ်ႈ ၵႂႃႇလူင်းတီႈၸၢင်ႉၽိူၵ်ႇ ၵေႃႈလၢတ်ႈဝႃႈ ၵႂႃႇဝဵင်းၵုမ်ၵၢမ်ၼႆၼေႃႈ လုၵ်ႈၼေႃႈ။ ဢေႃႈ ဢေႃႈၶႃႈ။ ဢၼ်တီႈမႃးၼႆႉ ၸွင်ႇသိုဝ်ႉၶဵင်ႇၽြႃးလႄႈၶႃႈၼၼ်ႉ။ မိူဝ်ႈၼႆႉ လုၵ်ႈၵိူတ်ႇဝၼ်း ၸၼ်ၶႃႈ။ ဝၼ်းၸၼ် မိူဝ်ႈၽုၵ်ႈ ၸွင်ႇလႆႈႁိုဝ်လုၵ်ႈ၊ ပေႃးပဵၼ်မိူဝ်ႈၽုၵ်ႈ ၶႅမ်ႉသေမိူဝ်ႈၼႆႉၶႃႈ။ ဢိူဝ်ႈ။ ဢေႃႈ မိူဝ်ႈၽုၵ်ႈၶႃႈၼႄႇ။ ဢေႃႈၶႃႈလုၵ်ႈ။ ဢေႃႈ ဢေႃႈၶႃႈ ၸဝ်ႈၶႃႈ ၼၼ်ႉၶႃႈပေႃႈ။ ၶႃႈ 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 ယိၼ်းလီလုၵ်ႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ၶႃႈ ၶႃႈ ဢေႃႈ။ ၶႂ်ႈယွၼ်းထၢမ်ပေႃႈႁဝ်း ဢေႃႈ ဝၼ်းလီမိူဝ်ႈလႂ် တေဢဝ်လူတ်ႉၶဝ်ႈဝၢၼ်ႈၼႆဢေႃႈ။ ၵိူတ်ႇဝၼ်းသင်ၶႃႈလႃႇ။ ဝၼ်းဢီႈသင်ၼႆႉ ၵူၼ်းလုၵ်ႈဝၼ်း ဝႃႉထုၼ်းၼႃႇ မၼ်းပဵၼ် ပဵၼ်သင်ၶႃႈ။ ဢဝ်ဝၼ်းတီႈ 30၊ 31 သွင်ဝၼ်းလႆႈ ပေႃးပဵၼ်ဝၼ်းႁူဝ်ၶဝ်ႈ ဝၼ်းသွၵ်ႉၵျႃႇသုၵ်းတီႈ 31 ၼႃႇ။ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈၼေႃႈ။ ဝၼ်းႁူဝ်ၶဝ်ႈၶႃႈၼေႃႈ ဝၼ်းတီႈ 31 ၼေႃႈ။ 31 ၶႅမ်ႉၼႃႇၶႃႈၼႃႇ ဢွၼ်တၢင်းၵၢင်ဝၼ်းတဵင်ႈၼေႃႈ။ ယူႇတၢင်းလႂ်ၶႃႈလႃႇ။ ယူႇလမ်းပၢင်းဢေႃႈ။ လမ်းပၢင်းၼႆႉ ဝၢၼ်ႈလႂ်လႃႇ။ ယူႇတၢင်းဝၢၼ်ႈလဝ်ႈၼႆႉဢေႃႈ။ ႁႃး။ ယူႇဝၢၼ်ႈလဝ်ႈၼႆႉဢေႃႈ။ ဢေႃႈ ဝၢၼ်ႈလဝ်ႈ ၸွင်ႇပႆႇလႆႈပုၵ်ႉၸေႃႇတဵၼ်းႁိုဝ် လမ်းပၢင်း။ ဢေႃႈ ယင်းပုၵ်ႉ ပေႃးလႆႈပုၵ်ႉၸေႃႇမႃးတႆႈတႃႇသေႇဝႃႈ။ ၶဝ်ပုၵ်ႉၸေႃႇတီႈလႂ်လႃႇ။ ၵႆႈမႄႈမႃးလီးဢေႃႈ တၢင်းၵၢၼ်ဝၼ်းသိၼ်ဢေႃႈ။ ဢိူဝ်ႈ လႆႈ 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 ႁူႉၸၵ်းတီႈၼေႃႈ။ ဢေႃႈ ႁူႉယဝ်ႉၶႃႈ။ ဢိူဝ်ႈ လီ လီ ၵူဝ်းၵႆႇတႄႉတႃႇသေႇၼႃႇ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 31 ၼႃႇ။ ဢေႃႈၶႃႈ ဢေႃႈၶႃႈ ယိၼ်းလီ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၼႆႉ ဢၼ်ၵေႃႈ သႆႈၸူဝ်းဢၼ်ၵေႃႈၼႆႉၵေႃႈ ၵွႆဝႆႉ။ မိူဝ်ႈၼႆႉ တေၵႂႃႇႁႃမႄႈၼႃႇလီႇ သႆႈၸူဝ်းဢၼ်ၵႂႃႇ ၵႂႃႇၼႂ်းဝဵင်းဢၼ်ၵႂႃႇ။ ဢူဝ်း ပဵၼ်ၽႃၼႆႉ တေၵႂႃႇလႂ်ၼေႃႈ။ တေၵႂႃႇဝဵင်းၶႃႈ။ ၼွင်ႉတေၵႂႃႇႁဵတ်းသင်ဢၼ်ၼၼ်ႉ။ ၶႃႈၶဝ်ၼႆႉၵေႃႈ ၵွႆႁေ သမ်ႉႁွင်ႉသႆႈၸူဝ်း ၼွင်ႉၼႆႉၵေႃႈ သမ်ႉၶၢတ်ႇဝႆႉၶႃႈ တေၵႂႃႇမႄးသႆႈၸူဝ်းႁေၼႃႇလီႇၶႃႈ။ ဢေႃႈ ၼၼ်ႉၼႃႇ မၼ်းၸၢင်ႈယၢပ်ႇၶႃႈ လႃႈ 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 ၵေႃႈတူၺ်းလူး လႃႈ ၵေႃႈတူၺ်းလူး။ တူၺ်းၶႃႈလႃႈ။ ဢေႃႈ ၶွင်ႁဵတ်းၸိူင်ႉၼႆ မၼ်းၸၢင်ႈယၢပ်ႇသင်ၼွင်ႉ။ ပီႈတေမႄးပၼ်ၼွင်ႉလႄႈ ပီႈတေမႄးပၼ်ၼွင်ႉလႄႈ။ ပီႈသင်ႇဝႃႈ မေႃမႄးၶႃႈ။ မေႃၵူႈမဵဝ်း ပီႈၼႆႉၼႃႇ။ မဵဝ်းၼႆႉ ဢၼ်ပီႈမေႃ ဢမ်ႇမီးသေပွၵ်ႈ။ ၼၼ်ႉတႄႉ ယႃႇပေဝႃႈ ၼွင်ႉထၢင်ႇလဵၵ်ႉလိူဝ်ပီႈလႄႈ။ ပီႈမေႃ ၼွင်ႉယႃႇပေၼွင်ႉတၢင်း။ ဢေႃႈ ပေႃးဝႃႈ ၼွင်ႉၶႂ်ႈမႄးတီႈပီႈ ပေႃးၼႆတႄႉ ၵႃႈၶၼ်မၼ်းၵေႃႈ ပီႈဢမ်ႇပေႃးယႂ်ႇၼႃႇ။ ၸူမ်းသိူဝ်းတႄႉၶႃႈ။ ၵွပ်ႈၸိူင်ႉၼၼ်လႄႈၼႆ ပေႃးဝၼ်းတၼင်းၼႆႉ ဢီႇၼွင်ႉၵေႃႈ ၶိုၼ်းမႃးဢဝ်လႄႈ။ ပေႃးဝၼ်းၵျႃႇသပၼ်ႇၼူၺ်ႇၵေႃႈ လႆႈမႄးယဝ်ႉၼႃႇ။ ပေႃးၸူးၸႂ်ၶႃႈၼွင်ႉတႄႉ တႃႇပီႈသင်ႇဝႃႈ မႄးပၼ်မိူဝ်ႈလဵဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ယူႇဝႃႈ ၵရိယႃႇမၼ်းၼၼ်ႉ ယုမ်ႇၸဵမ်ၸုင်လႄႈ မၼ်းၸၢင်ႈႁဵတ်းဢေႃႈၼွင်ႉၼႃႇ။ ပေႃးဝႃႈ ဢၼ်ပီႈၶိၼ်းၼွင်ႉၼႆႉ ၼွင်ႉမႃးပႂ်ႉဝႆႉၵႃႈၼႆႉလႄႈ ပီႈတေဢဝ်မႃးပၼ်ၼွင်ႉ ၽႅဝ်ၵႃႈၼႆႉလႄႈၼႃႇ။ ၼွင်ႉႁူတေၵႂႃႇတၼ်းၶႃႈလႃႇ ၼႆပီႈဢိူၺ်းၼႆ။ ဝၼ်းၼႆႉ ပီႈတေမိူဝ်းသူင်ႇပၼ် ၵႃႈႁိူၼ်းၵေႃႈလႆႈယူႇၼႃႇ။ ဝႆႉၵႃႈၶၼ်မၼ်းတႄႉ ပီႈဢမ်ႇပေႃးၼမ်တၢၼ်ႇပိူၼ်ႈ။ ဢေႃႈ ၸူမ်းသိူဝ်းတႄႉၶႃႈ။ ဝၼ်းၼႆႉ ႁိူၼ်းၼွင်ႉၶဝ် မီးတၢင်းလႂ်ပုၼ်ႉၼႃႇ။ မီးဝၼ်းတူၵ်းယွင်ႈၶႃႈ။ ဢိူဝ်ႈ လီဢႃႈ ပုၼ်ႉၼႆ။ ပီႈသင်ႇမိူဝ်းသူင်ႇပၼ်တႄႉတႄႉၶႃႈ။ ဢေႃႈ ယႃႇပေၼွင်ႉတႃႉ ယႃႇပေၼွင်ႉတႃႉ ၼွင်ႉ လွင်ႈဝႃႈပီႈၼႆႉ လွင်ႈပိၺ်ႇၺႃႇမဵဝ်းသင်သေဢမ်ႇဝႃႈ ပီႈမေႃၼႃႇ။ မိူဝ်ႈယၢမ်းၼၼ်ႉၼႆႉ ၵႃးၵေႃႈ ပီႈမေႃႁေႃႈၵၼ်ၼႃႇ။ ၵေႃႈလိင်ႇပျၢၼ်ႇ ပီႈယင်းႁေႃႈၼင်ႇ ယထႃးၼႆႉ ပီႈႁေႃႈပွင် ဢဝ်မႃးၶၢတ်ႇပႅတ်ႈၵၢင်တၢင်းပွတ်းႁေလႄႈ ၸၢင်ႈႁေလႄႈ ပိူၼ်ႈၽိတ်းပႅတ်ႈပီႈ။ တေႃႈလဵဝ်တႄႉ ပီႈမႄးၵိၼ်ၼႃႇလီႇ ၵႅတ်ႉၸႅတ်ႉၶဝ် သမ်ႉႁဵတ်းၵိၼ်ၸၢင်ႈၶမ်း မိူၼ်သင်ၸိူင်ႉၼႆၼေႃႈၵေႃႈ။ ပေႃးၼႆ ၼွင်ႉဢမ်ႇၵႂႃႇၶႃႈ ၼႂ်းဝဵင်းသွၼ် ပီႈသင်ႇႁဝ်းမႄးပၼ်ယႂ်ႇ။ ဢိူဝ်ႈ လႆႈ လႆႈ လႆႈ။ ဢေႈ ၼွင်ႉယႃႇပေၼင်ႈတႃႉ ပေႃးၼႆ ပီႈတေၵႂႃႇၵၼ်ၼႃႇ ၼွင်ႉၼႃႇ။ ဢေႃႈ လႆႈ လႆႈၶႃႈ။ ၵၢၼ်ပီႈလူဝ်ႇႁႂ်ႈမၼ်းလူဝ်ႇမီးၶမ်း ဝႃႈသင်ၼႆ မၼ်းၼမ်ဢိတ်းၵႂႃႇ။ ဢေႃႈ လႆႈ လႆႈၶႃႈ။ ဢေႃႈ ၼၼ်ႉ ၼၼ်ႉၼႃႇ။ Goodbye, come on. တႃႇတႃႇ။ ၼႆႉ ၼႆႉ။ ယင်းဢေႈ ၶိင်းၼႃႇ။ ဢိူဝ်ႈ တူၺ်းသူ ၶၢႆသွႆးၼႆႉ သူဢမ်ႇၶႂ်ႈလႆႈႁၼ်ၼႃႇ။ ဢလူဝ်း ၶႂ်ႈလႆႈဢိူဝ်ႈ။ ဢိူဝ်ႈ ၼႃႇလီႇလူင်ၵေႃႈမီး။ ဢလူဝ်း သူၼႆႉၼေႃႈ ၵႂႃႇၼိုင်ႈၵမ်းၼႆႉ မႃးၼိုင်ႈမဵဝ်းၼႆႉ။ ဢိူဝ်ႈ ၼၼ်ႉၼႃႇ သူၶႂ်ႈ ဢိူဝ်ႈ ဢၢႆႈသၢမ်လဝ်ႇ ဢၢႆႈသၢမ်လဝ်ႇ ဢၼ်ဝႃႈၼႆႉ မီးပီၼႆႉၵေႃႈ လႆႈလွၵ်ႇၶဝ် တၢင်းႁွင်ႇတၢင်းတႂ်ႈ ဝၼ်းၼၼ်ႉ ၶဝ်ပေႃးၶႂ်ႈမႃးႁဵတ်းမေးၼွႆႉၵေႃႈ ၵႂႃႇၼၼ်ႉ။ ၸႂ်ႈတႄႉ ဢၵျၢမ်ႇၺၢၼ်ႇသူ ပႆႇမႃးလီၼၼ်ႉၼႃႇၼေႃႈ။ ပိၺ်ႇၺႃႇၼႆႉၽၢႆ ပိူၼ်ႈပေႃးဝႃႈၼႃႇ ပေႃးလႆႈႁဵတ်းမေးသၢမ်လဝ်ႇၼႆ ဝၼ်းၼၼ်ႉတႄႉ မိူဝ်ႈပီၵႃႈလီႁၢတ်ႇ မူႇႁႃၽၢၼ်ႉ ယၢမ်းၸႂ်ယၢမ်းလႆႈၵိၼ်ၼိူဝ်ႉသူမ်ႈလိူင်ဝႃႈ ယၢမ်းလႆႈၼုင်ႈၶူဝ်းလိူင်ဝႃႈ သူပႆႇၼင်ႇဢၢမ်းႁဝ်းတႄႉတႄႉ လႆႈၸိူဝ်းၼၼ်ႉ။ ၸႂ်ႈတႄႉ ၸႂ်ႈတႄႉ ၵႃႈလီဢၢမ်းတႄႉၼေႃႈ သူၵေႃႈဢဝ်ၵႃႈလႂ်မႃးၼႆ ၸဝ်ႈၵေႃႈတင်းဢၢမ်းသူ။ ၵေႃႈၶျေႃးဢေႈ ဢၼ်ယူႇတၢင်းႁွင်ႇၵျွင်းမႃးၼႃႇ သူၶူး။ ဢေႃႈ။ မၼ်းဝႃႈ ၼႆႉ သိုပ်ႇတေလႃႇ သၢႆၶၢတ်ႇဝႆႉၼႃႇ ၼႃႇလီႇလႄႈၼႆႉ။ ဢၢႆႈသၢႆသွႆးဢၼ်ၼႆႉၵေႃႈ ဢပွင် ဢငၢၵ်ႈၵႂႃႇႁေလႄႈ မၼ်းၸႂ်ႈဢၼ်ၼၼ်ႉၵႂႃႇမႄးၵႂႃႇ။ ႁမ်ႉလႅၼ်ႁေဝႃႈ ႁဝ်းတေမိူဝ်းမႄးပၼ်မႂ်းလႄႈ ဢီႈၼွင်ႉမႂ်းပႆႇမႆႈၸႂ်။ ၵေႃႈမေႃၵူႈမဵဝ်းမႃး ၶဝ်ဝူၼ်ႉတူဝ်ယထႃးၵေႃႈ ယၢမ်ႈႁေႃႈၵၼ်ၵေႃႈဝႃႈၼႆ မၼ်းၼႆႉ သူၶူး။ ဢၼ်ၼႆႉ သူၵႂႃႇလႅၼ်ပိူၼ်ႈမႃး ၵူႈၵူၼ်းထမ်ႇမလႅၼ်ႁဝ်းၵႂႃႇလႃႈ သူဢမ်ႇတေႁဵတ်းတီႈပိူၼ်ႈလႃႈ သူၸိူင်ႉဝႃႈ။ တႄႉတႄႉမႃး ပေႃးပိူၼ်ႈဢမ်ႇၸိူၵ်ႈ ၵေႃႈဢမ်ႇၸိူၵ်ႈ။ သူဝႃႈ ဢၼ်သူဝႃႈၼႆႉ ၸိုင်ၸႂ်ႈၵူႈမဵဝ်းတႄႉမႃး။ ပေႃးပဵၼ်ၼၼ်ၵေႃႈ ႁဝ်းလူဝ်ႇၶိုၼ်းၵႂႃႇသူင်ႇဝႆႉယူႇ ပေႃးၼႆသူၼေႃႈ။ ၶိုၼ်းဢဝ်ၵႂႃႇသူင်ႇဝႆႉ သူင်ႇလႆႈလီ။ ဢႃႈ ယူႇ ယူႇ ႁဵတ်းၵမ်းလႂ်ၵေႃႈ ႁႃပႆႇသၢင်ႇထုၵ်ႇဢေႈ။ ပေႃးၼႆ ႁဝ်းတေၵႂႃႇသူင်ႇဝႆႉ ပေႃးၼႆသူ။ ဢဝ်ၵႂႃႇသူင်ႇဝႆႉလႃႈၼႃႈ။ ၵႂႃႇၼႃႈ။ ဢဝ်လႄႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵုမ်ႇၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ႁႂ်ႈၶိုၼ်ႈယႂ်ႇတူဝ်ႈတွၼ်ႈၵႂႃႇၼႃႈသေၵမ်းၶႃႈ။ တႃႇဝုၼ်ႇပုၼ်ႈၽွၼ်းၸိူဝ်းၸႃႉ တွင်ႈထၢမ်ဝၼ်းၽီၵိၼ်ၵႆႇ တေပဵၼ်တၼင်းၼူၺ်ႇ ဝၼ်းတိတ်ႉတီႈ 2 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆးဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ် 12 မႂ်ႇ ၶိုၼ်ႈ 12 ၶမ်ႈ ဝၼ်းၼၼ်ႉတေပဵၼ်ဝၼ်းၽီၵိၼ်ၵႆႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရႃးၵၢၼ် မိူင်းၽၢင်ၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ပုၵ်ႈၸေႃႇလၢႆ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင်လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်းၵေႃႈ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်းၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ၵထိင်ႇၶိၼ်း ပႃႇတီႇ 7 ပွၵ်ႈတီႈ 7 ၶွင်ၵျွင်းပဵင်းလူင် ပိူၼ်ႈတေမီးၼႂ်းဝၼ်း ပွၵ်ႉတႃႇႁူး ဝၼ်းပုတ်ႉ တီႈ 5 လိူၼ် 12 မူၼ်း ဝၼ်းလိုၼ်းသုတ်း ပွႆးၵထိင်ႇၶွင်ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇၼႆႉၶႃႈ တေမီးဝၼ်းလိုၼ်းသုတ်းၼၼ်ႉၶႃႈ ပွၵ်ႉတႃႇႁူး ဝၼ်းပုတ်ႉ တီႈ 5 လိူၼ် 12 မူၼ်း။ ပီႈၼွင်ႉမူင်းပွၵ်ႉ သၼ်ယွမ်သၢမ်ပူႇ သႅၼ်ႁႆမႁႃႇထၢတ်ႈၶႃႈ ပုၵ်ႈၸေႃႇလႆႈတီႈသၼ်ယွမ်သၢမ်ပူႇ တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃႈၼႂ်းဝဵင်း ဝဵင်းႁႅင် ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတထ သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသိၼ်ၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇလႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႉတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈႁူင်းႁဵၼ်းဢူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ တၢင်းမိူင်းထႆးပွတ်းၵၢင်ၼေႃႈ။ ယဝ်ႉၵေႃႈ တႃႇဝုၼ်ႇၽုၼ်ၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃႉၵႃးၶီႇၶႃႈ ၼႂ်းၽွင်းယၢမ်းလိူၼ်မႂ်ႇ ၸမ်ၸမ်ၼႆႉၵေႃႈ တေမီးဝၼ်းပၵျႃႇသပတေး ဝၼ်းၽတ်းတီႈ 30 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 31 ၸၼေႇ ဝၼ်းသဝ်တီႈ 1 ၶႅမ်ႉၼႃႇၶႃႈ။ ပေႃးပဵၼ်ဝၼ်းႁူဝ်ၶဝ်ႈ တေပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 31 လိူၼ် 12 မႂ်ႇ ၶိုၼ်ႈ 10 ၶမ်ႈၼၼ်ႉ တေပဵၼ်ဝၼ်းႁူဝ်ၶဝ်ႈၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလွၵ်ႇၶွင်တႄႉတႄႉ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ဝၼ်းတီႈ 30 လႄႈ 31 လႆႈလီၶႃႈ ၼွၵ်ႈဝၢၼ်ႈၼင်ႇၼႆၵေႃႈ လဵင်ႉၶွင်လိပ်းၶွင်ၶဵဝ်လႆႈၼေႃႈ ၼွၵ်ႈဝၢၼ်ႈၼင်ႇၼႆၶႃႈ။ ၸိူဝ်းၸႃႉတေၵႂႃႇပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တေႁူမ်ႁွမ်းပွင် ပွႆးၵထိင်ႇ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢင်ဝၼ်းၵေႃႈလႆႈဢုပ်ႇၸွမ်းၼမ် မၢင်ဝၼ်းၵေႃႈလႆႈသပ်းလႅင်းပၼ်ဢေႇ ၵွပ်ႈပိူဝ်ႈဝႃႈ ၽွင်းယၢမ်းယူႇၼႂ်းၵႄႈၵၢင် ပွႆးၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ပွႆးၵထိင်ႇၶႃႈ ၵၼ်ႇတေႃးတေႃး လႅၵ်ႈလၢႆႈၶိင်ႇၼႃႇလီႇၵွင်ႈ မွင်းယၢမ်းဢဝ်ၶႃႈဢေႃႈၼေႃႈ။ ယဝ်ႉၵေႃႈ ပီႈၼွင်ႉယူႇတၢင်းပၵ်ႉၵေႃႇလမ် ပၵ်ႉၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉ တီႈလဵဝ်ၵူၺ်းၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ႇ ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉၼေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၶႃႈ တီႈမႄႈသူၺ်ႇၶႃႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃႇလႃႇ တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်း ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆ ပိတ်ႉၸေး ၶူဝ်းလုၵ်ႈၽူင်း မိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ယဝ်ႉၵေႃႈ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉ လေႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ဢမ်ႇလေႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ၵူၺ်းၼႃႇဝႃႈ ပေႃးၺႃးဝၼ်းတၼင်းလႃႇ ဝၼ်းၸၼ် တေဢွၵ်ႇႁိူၼ်းၵႂႃႇ ၵႂႃႇႁဵတ်းၵၢၼ် ၵႂႃႇႁႃၵၢၼ် ၵႂႃႇၵႃႉ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။